ၽႂ်တီႈႁႃတီႈလႄႇ ဢမ်ႇပႆႇၺႃး မႃးလႄႇတီႈၼႆႈၶႃႈ သုၽၼ်ႇပူႇရီႇ။ မႂ်ႇသုင်ၽူႈပၼ်ႁႅင်းတင်းသဵင်ႈၶႃႈ။ မိူဝ်ႈၼႆႉ ၼွင်ႉပီႈတေဢွၼ်တႄႉၵေႃႈ ၶဝ်ႈမႃးလႄႇတီႈ ဝတ်ႉသုၽၼ်ႇပူႇရီႇၼႆၶႃႈၼေႃႈ။ ဝတ်ႉၵႃႈၼႆႉၵေႃႈ တေပဵၼ် ဝတ်ႉၸိုဝ်ႈသဵင်ယႂ်ႇတီႈၼိုင်ႈ ၼႂ်းသုၽၼ်ႇပူႇရီႇၼႆၶႃႈ။ ၵူႈၵေႃႉၵႃႈၼႆႉ တေမီးပႃး သၵၢႆႇဝွၵ်ႉ သေၶႃႈၼႃႇ။ ႁဝ်းမႃးၵမ်းၼႆႉၵေႃႈ ပဵၼ်ပွၵ်ႈထီႉသွင်ယဝ်ႉၼႆၶႃႈၼေႃႈ။ မိူဝ်ႈပွၵ်ႈဢွၼ်တၢင်းၵေႃႈ ယၢမ်ႈမႃးပွၵ်ႈၼိုင်ႈ တႄႇဝႃႈ ၶဝ်ဢမ်ႇပႆႇသၢင်ႈယဝ်ႉ။ မႃးၵမ်းၼႆႉတႄႉ ဝူၼ်ႉဝႃႈတေမႃးၶိုင်ႈ သၵၢႆႇဝွၵ်ႉ တီႈဢၼ်ပဵၼ်တၢင်းပႆပဵၼ်မၢၼ်ႇသုင်သုင်ၼၼ်ႉၶႃႈၼႃႇ တီႈႁိမ်းၽႃလွႆၼၼ်ႉၶႃႈၼႃႇ။ ၵမ်းႁဝ်းတေဢွၼ်တႄႉၵေႃႈ ၶဝ်ႈၶိုၼ်ႈၵႂႃႇတူၺ်းၸွမ်းၵၼ်ၼႆၶႃႈ။ ပေႃးဝႃႈႁဝ်းၶဝ်ႈမႃးၼႆ ၶဝ်တေမီးပရိၵၢၼ် ၶပ်းလူတ်ႉၶိုၼ်ႈသူင်ႇၼႆၶႃႈၼႃႇ။ တႄႇဝႃႈႁဝ်းတႄႉ ပႆၶိုၼ်ႈမႃးဢဝ်ၵူၺ်းၼႆၶႃႈ။ ပေႃးႁဝ်းပႆၶိုၼ်ႈမႃးၼႆၵေႃႈ ႁဝ်းၵေႃႈတေမႃးၺႃးတၢင်းၼႃႈၽြႃးပဵၼ်ၸဝ်ႈ ဢူင်ယႂ်ႇၼႆႉၼႆၶႃႈၼႃႇ။ ၵမ်းၼႆႉ ႁဝ်းတေမႃးသိုဝ်ႉမွၵ်ႇသိုဝ်ႉတဵၼ်း တေၵႂႃႇလူႇ ၵႂႃႇဝႆႈၸဝ်ႈၽြႃးၼႆၶႃႈ။ ဢၼ်ၼႆႉၵေႃႈ လႆႈမႃးယဝ်ႉၶႃႈ ၵူႈၵေႃႉ လိူၵ်ႈသီလႅင်ၼႆၶႃႈၼေႃႈ ပေႃးဝႃႈၵဵၵ်ႇသီလႅင်။ ပေႃးဝႃႈႁဝ်းဝႆႈယဝ်ႉၼႆ ၵမ်းၼႆႉ ႁဝ်းၵေႃႈတေဢဝ်မွၵ်ႇမႃးႁွႆႈဝႆႉၵႃႈတီႈႁိမ်းတၢင်းတႂ်ႈ တီႈဢူင်ၽြႃးယႂ်ႇၼႆႉၼႆၶႃႈၼႃႇ။ မၼ်းတေမီးႁႂ်ႈႁွႆႈ ႁႂ်ႈၵေႃႈ တၢင်းတႂ်ႈၼႆႉ တေပဵၼ်မိူၼ်ၼွင် ႁွပ်ႈႁွပ်ႈဝႆႉတီႈဢူင်ၽြႃးယႂ်ႇၼႆႉၼႆၶႃႈၼႃႇ။ ၵမ်းၼႆႉ ပေႃးႁဝ်းဝႆႈယဝ်ႉၼႆ ၵမ်းၼႆႉ ႁဝ်းတေပႆၵႂႃႇၶိုၼ်ႈ သၵၢႆႇဝွၵ်ႉၶႃႈ ၵူႈၵေႃႉ။ ဢူဝ်ႈ သၵၢႆႇဝွၵ်ႉ ၶဝ်ပိၼ်ႇၶႃႈဝႃႈ ၵူႈၵေႃႉၼႃႇ။ ၼႆႉ ၶဝ်ပိုတ်ႇမိူဝ်ႈပီမႂ်ႇၶႃႈၼေႃႈ၊ ပိုတ်ႇ 5 ဝၼ်းႁေၵေႃႈ ဢၼ်ၼႆႉ ၶဝ်ႁဵတ်းပႆၶႅမ်ႉလႅပ်ႈလီၵေႃႈ ၶဝ်ပိၵ်ႉမႃးယူႇ။ ၼႃႇ ၶဝ်ႈထမ်ႈၵၼ်တီႈၵႂႃႇ။ ဢဝ်ၵႂႃႇၶဝ်ႈထမ်ႈ။ လီသေလၢႆၼႃႇၶႃႈၼေႃႈ၊ မႃးၵေႃႈ ဢမ်ႇလႆႈၶိုၼ်ႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ လႆႈမႃးလူႇမႃးဝႆႈႁေၵေႃႈ ၵေႃႈလီၸႂ်ယဝ်ႉၼႆၶႃႈၼေႃႈ။ ပေႃးဝႃႈထႅင်ႈဢိတ်းၼိုင်ႈမႃးႁေၵေႃႈ ပေႃးၶဝ်ႁဵတ်းယဝ်ႉႁေ ႁဝ်းၸင်ႇဝႃႈမႃးၶိုၼ်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေပႆမႃးၼႂ်းထမ်ႈၼႆႉၼႆၶႃႈၼႃႇ။ ၶဝ်ၵေႃႈတေႁဵတ်းဝႆႉ ၸီႉဝႆႉတီႈလွႆႁေၵေႃႈ ႁႂ်ႈထလူႉၵႂႃႇတၢင်းဢူၼ်ႈတၢင်းၼႆႉႁေၵေႃႈ မၼ်းၵေႃႈတေပဵၼ်ထမ်ႈၼႆၶႃႈၼေႃႈ။ မႃးလူႇမႃးဝႆႈၼႂ်းၼႆႉၵေႃႈလႆႈၶႃႈ။ ၼႆႉသမ်ႉတေပဵၼ်တႆႈတဵၼ်းဝၼ်းၵိူတ်ႇၼႆၶႃႈၼႃႇ။ ႁဝ်းၵိူတ်ႇဝၼ်းသင်ၵေႃႈ ႁဝ်းၵေႃႈတႆႈသႂ်ႇၼႂ်းၵွၵ်းႁေၵေႃႈ ပွႆႇႁႂ်ႈမၼ်းလႆၼႂ်းၼမ်ႉၼႆႉၼႆၶႃႈ။ ဢၼ်ၼႆႉသမ်ႉတေပဵၼ်ၸဝ်ႈၽြႃးလုၵ်ႈဝၼ်းၵိူတ်ႇၼႆၶႃႈ။ ၵႃႈၼႆႉၵေႃႈ တေမီးပႃးၼွင်ပႃၶဝ်လဵင်ႉဝႆႉၼႆၶႃႈၼႃႇ။ သင်ၸိူဝ်ႉဝႃႈ ၽႂ်ၶႂ်ႈႁႂ်ႈဢႃႁၢၼ်ပႃၼႆၵေႃႈ မႃးသိုဝ်ႉၵေႃႈ ႁႂ်ႈပႃၵိၼ်လႆႈၶႃႈ ၵူႈၵေႃႉ။ ပေႃးႁဝ်းတူၺ်းႁဵတ်းၼႆတႄႉ မိူၼ်ဢမ်ႇသုင်ၵႃႈႁိုဝ်ၶႃႈၼေႃႈ။ ဢၼ်တႄႉတႄႉတႄႉ သုင်ႁႅင်းၼႃႇၶႃႈၼႃႇ ၵူႈၵေႃႉ။ ပေႃးႁဝ်းတေႁႂ်ႈဢႃႁၢၼ်ပႃၼႆၵေႃႈ ႁဝ်းၵေႃႈတေသႂ်ႇၵႂႃႇၼႂ်းပႂ်ႉ ဢၼ်တီႈၶဝ်ႁဵတ်းဝႆႉၶႃႈၼေႃႈ၊ ပွႆႇလူင်းၵႂႃႇၼႆၶႃႈ။ မိူဝ်ႈၵမ်းၶိုၼ်ႈမႃးတႄႉ ႁဝ်းပႆၶိုၼ်ႈမႃး၊ ၵမ်းလူင်းတႄႉ ႁဝ်းတေၼင်ႈလူတ်ႉလူင်းၼႆၶႃႈ။ ပေႃးဝႃႈႁဝ်းလူင်းမႃးၼႆ တၢင်းၼႃႈဝတ်ႉၼႆႉၵေႃႈ တေမီးၶွင်ၵိၼ်ၶွင်ၶၢႆသေၶႃႈၼႃႇ။ ၵူၼ်းၸဝ်ႈဝၢၼ်ႈၶဝ်ၵႃႈၼႆႉၵေႃႈ ၶဝ်ၵေႃႈတေဢဝ်ၶွင်ၼႂ်းသူၼ်ၶဝ်မႃးၶၢႆၵေႃႈမီးၼႆၶႃႈ။ ၵမ်းၼႆႉ ႁဝ်းတေမႃးဝႄႉၵိၼ်ၵူၺ်ႇတဵဝ်ၵွၼ်ႇၼႆၶႃႈ။ ၵူၺ်ႇတဵဝ်ၵႃႈၼႆႉၵေႃႈ ဢလွႆႇၼႆၶႃႈၼႃႇ။ ၵူႈၵေႃႉမီးၵူႈမဵဝ်းၼႆၶႃႈၼေႃႈ။ ၼမ်ႉသႂ် ၼမ်ႉတူၵ်း တူမ်ႈယမ် ၸိူဝ်းၼႆႉၵေႃႈမီးၼႆၶႃႈ။ လင်ၸၢၵ်ႇႁဝ်းၵိၼ်ယဝ်ႉ ၵမ်းၼႆႉ ႁဝ်းပႆမႃးလႄႇၵေႃႈ မႃးၺႃးၶဝ်ႈၵၢပ်ႇ ႁိုဝ်ဝႃႈၶဝ်ႈၽူတ်ႉၼေႃႈ။ ဢၼ်ၼႆႉ ၶဝ်ႈၽူတ်ႉဢီႈသင်ၵေႃႈဢမ်ႇႁူႉ ၶဝ်ၵေႃႈလၢတ်ႈယူႇ။ မၼ်းတေပဵၼ်ၶဝ်ႈၽူတ်ႉ ႁႂ်ႈၵိၼ်ဢၼ်လိပ်း ဢမ်ႇလူဝ်ႇတူမ်ႈၼႆၶႃႈၼႃႇ၊ ၵၢပ်ႇၵိၼ်လႆႈၵမ်းလဵဝ်ၼႆၶႃႈ။ မႄႈၶႃႉၵေႃႈ ၸႂ်လီၼႆၶႃႈၼေႃႈ၊ ၶဝ်ၵေႃႈဝႃႈ ဢိူဝ်ႈ ၸိမ်းတူၺ်းၵွၼ်ႇ ၸိမ်းတူၺ်းၵွၼ်ႇၼႆၶႃႈ။ ပေႃးၵဵတ်ႇၵေႃႈသိုဝ်ႉ ပေႃးဢမ်ႇၵဵတ်ႇၵေႃႈ ဢမ်ႇသိုဝ်ႉၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ပေႃးၸိမ်းတူၺ်းၵေႃႈ ပႅၵ်ႇပႅၵ်ႇၵေႃႈ ဝၢၼ်လီၶႃႈၼႃႇ။ မၼ်းၵေႃႈဢမ်ႇမဵၼ်ၶဵဝ် ဢမ်ႇမဵၼ်လိပ်းၶႃႈၼႃႇ၊ ၵေႃႈၸဵမ်းၸဵမ်းႁေၵေႃႈ ၼုမ်ႇၼုမ်ႇႁေ ဢလွႆႇၶႃႈ။ ၸိမ်းတူၺ်းယဝ်ႉႁေၵေႃႈဝႃႈ ပႅၵ်ႇလီ ဢလွႆႇလီၼႆၵေႃႈ သိုဝ်ႉမႃးသွင်ထူင်ၼႆၶႃႈ။ ၶလိပ်ႉၼႆႉၵေႃႈ ယဝ်ႉၵႂႃႇယဝ်ႉ ၸင်ႇဝႆႉမႃးၺႃးၵၼ်ထႅင်ႈၶလိပ်ႉၼႃႈၶႃႈ။